မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇၶိုၼ်း ဝၼ်းထီႉ 27 လိူၼ်ထူၼ်ႈ 7 ပီ 2026 ႁဝ်းၶႃႈမႃးၶူပ်းထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၵၼ်ၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇ ပၢင်တိုၵ်း တၢင်းတႃဝၼ်းဢွၵ်ႇၵၢင်။ ပၢင်တိုၵ်းဢမေႇရိၵၢၼ်ႇလႄႈ ဢီႇရၢၼ်ႇၼၼ်ႉၵေႃႈ လႆႈၵိုတ်းလူင်းၵႂႃႇၸူဝ်ႈၶၢဝ်းၶႃႈၼေႃႈ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇ လၢတ်ႈဝႃႈ တေယႃႉလူႉလႅဝ် ၵူၼ်ႇပင်းပႅတ်ႈ ႁူင်းၾႆးၾႃႉ သဵၼ်ႈတၢင်းသၢႆတၢင်း ႁူင်းၼမ်ႉၵိၼ် ႁူင်းၼမ်ႉမၼ်းၼႆ။ ပဵၵ်ႉသမ်ႉဝႃႈ ၽၢႆႇပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ပိုၼ်ၽၢဝ်ႇဝႃႈ တေယႃႉလူႉလႅဝ်တင်းသဵင်ႈၼႆသေတႃႉၵေႃႈ ၵူၺ်းၵႃႈ ပူၼ်ႉမႃးဝၼ်းသွင်ဝၼ်းယဝ်ႉၶႃႈၼေႃႈ ဢမ်ႇလႆႈမီးပၢင်တိုၵ်းသင်ၵၼ် တင်းဢမေႇရိၵၢၼ်ႇလႄႈ ဢီႇရၢၼ်ႇ။ ၽၢႆႇတၢင်းဢီႇရၢၼ်ႇၶဝ်ၵေႃႈ တွပ်ႇတူဝ်ႈတေႃႇဢမေႇရိၵၢၼ်ႇ တၢင်းတႃဝၼ်းဢွၵ်ႇၵၢင် လၢႆလၢႆပိုၼ်ႉတီႈ။ ၵူၺ်းၵႃႈ ဢမေႇရိၵၢၼ်ႇၵေႃႈႁၼ်ဝႃႈ မိူဝ်ႈလဵဝ်ၼႆႉ မၼ်းမီးဢီႇရၢၼ်ႇၶဝ် ၶႂ်ႈယွၼ်းဢုပ်ႇဢူဝ်းယဝ်ႉလႄႈ ပၢင်တိုၵ်းၼၼ်ႉ တေၵိုတ်းယိုတ်းဝႆႉၵွၼ်ႇ။ ၵမ်းၼႆႉ ပၢင်တိုၵ်းပွၵ်ႈၵမ်းၼႆႉတႄႉၵေႃႈ တေပဵၼ်ပၢင်တိုၵ်းယူႇ 14 ဝၼ်းၶႃႈၼေႃႈ၊ 14 ၶိုၼ်းၶႃႈ။ ၵမ်ႈၼမ်ၵေႃႈ ၶဝ်လႆႈတိုၵ်းၵၼ်ၵၢင်ၶိုၼ်းၶႃႈၼေႃႈ။ ၼႂ်းၶၢဝ်းတၢင်း 14 ၶိုၼ်းၼၼ်ႉၵေႃႈ လႆႈဝႃႈပဵၼ်ပၢင်တိုၵ်းဢၼ်ႁၢဝ်ႈႁႅင်းမႃး ၵူႈၶိုၼ်း ၵူႈၶိုၼ်းၶႃႈၼေႃႈ၊ ၼႂ်းၶၢဝ်းတၢင်း 14 ၶိုၼ်း။ ၵူၺ်းၵႃႈ ၽၢႆႇတၢင်း ၽၢႆႇၶၢဝ်ႇဝူင်းၼႂ်းၶွင်ဢမေႇရိၵၢၼ်ႇၶဝ် ဢွၵ်ႇမႃး ပိုၼ်ၽၢဝ်ႇဝႃႈ ဢမေႇရိၵၢၼ်ႇ ၶိူင်ႈလၢၵ်ႈၼၢၵ်ႈဢမေႇရိၵၢၼ်ႇၼၼ်ႉ လူတ်းၼွႆႉဢေႇလူင်းၼႃႇဢလႃးယဝ်ႉလႄႈ ႁႃလွၵ်းလၢႆးၵိုတ်းပၢင်တိုၵ်း ၼႆၵေႃႈဝႃႈၶႃႈၼေႃႈ။ ၵေႃႈၼႆ သင်ၸိူဝ်ႉဝႃႈ ဢမေႇရိၵၢၼ်ႇတေသိုပ်ႇၸႂ်ႉၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၸၼ်ႉၶိုတ်းၵၢပ်ႈ တင်းၼမ်တင်းလၢႆ သိုပ်ႇတိုၵ်းသႂ်ႇဢီႇရၢၼ်ႇလူၺ်ႈ ဢမ်ႇယဝ်ႉဢမ်ႇဝၢႆး ပေႃးၼႆၸိုင် သင်ၸိူဝ်ႉဝႃႈ ဝၼ်းၼိုင်ႈ ၶႄႇလႄႈရတ်ႉသျႃး လႆႈႁူမ်ႈမိုဝ်းၼႂ်းပၢင်တိုၵ်းၶဝ်ႈမႃးၼႆ ဢမေႇရိၵၢၼ်ႇတေထူပ်းတၢင်းယၢပ်ႇ။ ယွၼ်ႉၼၼ်လႄႈ ဢမေႇရိၵၢၼ်ႇၵေႃႈ တေလႆႈၵဵပ်းၶိူင်ႈလၢၵ်ႈၼၢၵ်ႈ ႁႂ်ႈပဵင်းပေႃး တႃႇတေႁပ်ႉမိုဝ်းဝၼ်းတၢင်းၼႃႈ။ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈဝႃႈ ဢီႇရၢၼ်ႇယွၼ်းဢုပ်ႇယဝ်ႉလႄႈ တေသိုပ်ႇဢုပ်ႇဢူဝ်းၵၼ်ၵႂႃႇ ၼႆၶႃႈဝႃႈၼေႃႈ။ ဢၼ်ၼၼ်ႉၵေႃႈ ၽၢႆႇတၢင်း တူဝ်ႇၼႄႇထရမ်ႉၼေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ဢွၵ်ႇမႃးပိုၼ်ၽၢဝ်ႇ။ ဢီႇရၢၼ်ႇၵေႃႈ မိူဝ်ႈလဵဝ်ၼႆႉၵေႃႈ ဢီႇရၢၼ်ႇၵေႃႈ ဢမ်ႇတိုၵ်းသႂ်ႇဢမေႇရိၵၢၼ်ႇၼေႃႈ၊ ဢမေႇရိၵၢၼ်ႇၵေႃႈ ဢမ်ႇၵႂႃႇတိုၵ်းသႂ်ႇဢီႇရၢၼ်ႇ ယဵၼ်မႃးၶၢဝ်းတၢင်း 2 ဝၼ်းၶႃႈၼေႃႈ။ ဢၼ်ၼၼ်ႉ မၼ်းပဵၼ်ၵၢၼ်ႁွမ်ႁႅင်းႁႃႉ ဢမ်ႇၼၼ်ၵေႃႈ တေဢုပ်ႇၵၼ်ၵႂႃႇလႄႈ လႆႈၶေႃႈတူၵ်းလူင်းၵၼ်ယူႇႁႃႉ ဝႃႈၼၼ်ၼႆၵေႃႈ ႁဝ်းတေလႆႈသိုပ်ႇပႂ်ႉတူၺ်းထႅင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ် မၼ်းပႆႇမီးၶေႃႈတူၵ်းလူင်းလႆႈၸႂ်ၵၼ်သေမဵဝ်း။ ၵူၺ်းၵႃႈဝႃႈ တင်းသွင်ၽၢႆႇၵေႃႈ တၢင်ႇၽၢႆႇတၢင်ႇၵိုတ်းတိုၵ်း လူၺ်ႈ မိူၼ်ၸိူင်ႉၼင်ႇ ဢီႇရၢၼ်ႇၵေႃႈ ယွၼ်ႉပိူဝ်ႈပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ယၢမ်ႈပိုၼ်ၽၢဝ်ႇဝႆႉဝႃႈ ပေႃးဢီႇရၢၼ်ႇယိုဝ်းသႂ်ႇဢမေႇရိၵၢၼ်ႇၼိုင်ႈပွၵ်ႈ ဢမေႇရိၵၢၼ်ႇၵေႃႈ တေယႃႉပႅတ်ႈႁူင်းၾႆးၾႃႉ ဢီႇရၢၼ်ႇၼိုင်ႈဢၼ် ၼႆၶႃႈၼေႃႈ။ ဢၼ်ၼၼ်ႉပဵၼ်ၵၢၼ်တီႈဝႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ပိုၼ်ၽၢဝ်ႇဝႆႉၼၼ်ႉၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ ပၢင်တိုၵ်းဢမေႇရိၵၢၼ်ႇလႄႈ ဢီႇရၢၼ်ႇၼၼ်ႉၵေႃႈ ပွင်ႇဝႃႈ ၵိုတ်းလူင်းၵႂႃႇၸူဝ်ႈၶၢဝ်းၶႃႈၼေႃႈ။ ၵိုတ်းမႃးၶၢဝ်းတၢင်း 2 ဝၼ်း 2 ဝၼ်း 3 ဝၼ်း မိူဝ်ႈၼႆႉယဝ်ႉၶႃႈၼေႃႈ။ ပႆႇငိၼ်းၶၢဝ်ႇဝႃႈ တင်းသွင်ၽၢႆႇ တိုၵ်းတေႃးတေႃႇၵၼ်။ ၵမ်းၼႆႉ ပၢင်တိုၵ်းၼႆႉ ဝၢႆးသေ ဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆႉ လႆႈၵိုတ်းလူင်းၵႂႃႇၸူဝ်ႈၶၢဝ်းၶႃႈၼေႃႈ။ ၵမ်းၼႆႉ ပၢင်တိုၵ်းၼႆႉ မၼ်းလၢမ်းမႃးထိုင်တၢင်း ပၢင်ႇလၢႆႇၶီႇရိပဵၼ်ႇၶႃႈၼေႃႈ။ ပၢင်ႇလၢႆႇဢၼ်ၼၼ်ႉၼႆႉ ပၢင်ႇလၢႆႇမႅတ်ႉတီႇတရႄးၼီႇယၼ်ႇၶႃႈၼေႃႈ။ ပၢင်ႇလၢႆႇတီႈၼၼ်ႈၼႆႉၵေႃႈ မၼ်းပဵၼ်ႁိူဝ်းၶွင်ဢီႇရၢၼ်ႇၼေႃႈ တေႃႉတၢင်ႇမၢၵ်ႇမိုဝ်းၸိုၼ်းယၢမ်း သူင်ႇပၼ်ရတ်ႉသျႃး။ ၵမ်းၼႆႉ ယူႇၶရဵၼ်းသမ်ႉယိုဝ်းသႂ်ႇၼေႃႈ ယိုဝ်းသႂ်ႇႁိူဝ်းၶွင်ဢီႇရၢၼ်ႇ။ ဢီႇရၢၼ်ႇၵေႃႈ ပိုၼ်ၽၢဝ်ႇဝႃႈ တေၶိုၼ်းတွပ်ႇတႅၼ်းၶိုၼ်း ယူႇၶရဵၼ်းႁၢဝ်ႈႁႅင်း။ ပွင်ႇဝႃႈ မိူဝ်ႈလဵဝ်ၼႆႉ ဢီႇရၢၼ်ႇၼၼ်ႉ ၺႃးယူႇၶရဵၼ်းယိုဝ်းသႂ်ႇၶႃႈၼေႃႈ ၼႂ်းႁိူဝ်း ၼႂ်းပၢင်ႇလၢႆႇ မႅတ်ႉတီႇတရႄးၼီႇယၼ်ႇၶႃႈၼေႃႈ။ တီႈၼႆႈၵေႃႈ လႆႈထုၵ်ႇယူႇၶရဵၼ်းယိုဝ်းသႂ်ႇ ႁိူဝ်းဢၼ်ၼၼ်ႉၵေႃႈ လႆႈမီးလွင်ႈလူႉသုမ်းၵႂႃႇ တင်းၼမ်တင်းလၢႆၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းဢီႇရၢၼ်ႇၵေႃႈ လၢတ်ႈဝႃႈ တေတွပ်ႇတႅၼ်းၶိုၼ်း တိုၼ်းတဵမ်ပၼ်ႁႂ်ႈယဝ်ႉလၢႆၼႆ။ ပွင်ႇဝႃႈ ယူႇၶရဵၼ်းၼႆႉ တေႁပ်ႉမိုဝ်းတေႃႇဢီႇရၢၼ်ႇထႅင်ႈတၢင်းၼိုင်ႈ။ တၢင်းၼိုင်ႈၼႆႉၵေႃႈ တိုၵ်းတေႃႇရတ်ႉသျႃးၶႃႈၼေႃႈ။ ပၢင်တိုၵ်းမိူဝ်ႈလဵဝ်ၼႆႉ မၼ်းမီးယူႇ သၢမ်ၽၢႆႇ သီႇၽၢႆႇၶႃႈၼေႃႈ။ ဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆႉၵေႃႈ ၵိုတ်းလူင်းၵႂႃႇၸူဝ်ႈၶၢဝ်းၶႃႈၼေႃႈ။ ၵမ်းၼႆႉ ပၢင်တိုၵ်း ရတ်ႉသျႃးလႄႈ ယူႇၶရဵၼ်းၼၼ်ႉတႄႉၵေႃႈ လႆႈဝႃႈ ၼႂ်းတၢင်းပၢင်ႇလၢႆႇလမ်ၼၼ်ႉတႄႉၵေႃႈ လႆႈဝႃႈပဵၼ်ပၢင်တိုၵ်းယႂ်ႇလူင်တႄႉတႄႉၶႃႈၼေႃႈ။ တင်းရတ်ႉသျႃးလႄႈ ယူႇၶရဵၼ်း။ ၵမ်းၼႆႉ ရတ်ႉသျႃးၼႆႉၵေႃႈ သိုၵ်းရတ်ႉသျႃးၼႆႉ ဢမ်ႇပဵင်းပေႃး၊ ရတ်ႉသျႃးၼႆႉ ယွၼ်းသိုၵ်းတီႈၵဝ်းလီၼိူဝ်မႃးထႅင်ႈၼေႃႈ တႃႇတေမႃးၸွႆႈ ယွၼ်းတၢင်းၸွႆႈထႅမ်တီႈသိုၵ်းၵဝ်းလီၼိူဝ်။ ၵဝ်းလီၼိူဝ်ၵေႃႈ တေမႃးယူႇမွၵ်ႈ 13,000 ၵေႃႉၼႆၶႃႈၼေႃႈ တေသူင်ႇမႃးၸွႆႈရတ်ႉသျႃး။ ၼၼ်ႉၵေႃႈ ပွင်ႇဝႃႈ ပၢင်တိုၵ်းၼႃႈယႂ်ႇၼႆႉ ၶိုၼ်းၵႂႃႇပဵၼ်တင်းရတ်ႉသျႃးလႄႈ ယူႇၶရဵၼ်းၶိုၼ်းၶႃႈၼေႃႈ။ ဢီႇရၢၼ်ႇလႄႈ ဢမေႇရိၵႃႇၼၼ်ႉ ၵိုတ်းလူင်းၵႂႃႇ။ ၵမ်းၼႆႉ မၼ်းမႃးတီႈပၢင်တိုၵ်း ယူႇၶရဵၼ်းလႄႈ ရတ်ႉသျႃး ၵမ်းၼႆႉ ပေႃးဝႃႈ ၵဝ်းလီၼိူဝ် ၶဝ်ႈမႃးၸွႆႈၼႆ ၵေႃႈတေပဵၼ်ထႅင်ႈတၢင်းၼိုင်ႈၶႃႈၼေႃႈ တီႈယူႇၶရဵၼ်း တေလႆႈႁပ်ႉမိုဝ်း မိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉ တေလႆႈႁပ်ႉမိုဝ်းယူႇသၢမ်ၽၢႆႇ။ ၼိုင်ႈၼႆႉ သိုၵ်းၵဝ်းလီၼိူဝ် တေမႃးၸွႆႈရတ်ႉသျႃး၊ သွင်မႃးၼႆႉၵေႃႈ ရတ်ႉသျႃးၼႆႉၵေႃႈ တိုၼ်းလႆႈႁပ်ႉတဵမ်တူဝ်ယူႇၼၼ်ႉၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၵေႃႈ လၢတ်ႈဝႃႈ တေၶိုၼ်းတိုၵ်းယူႇၶရဵၼ်းၼေႃႈ။ ဢၼ်ၼႆႉ ပွင်ႇဝႃႈ ယူႇၶရဵၼ်းၼႆႉ တေႁပ်ႉမိုဝ်းပႃးဢီႇရၢၼ်းၼေႃႈ။ ယွၼ်ႉပိူဝ်ႈဝႃႈ ယူႇၶရဵၼ်းၼႆႉၵေႃႈ ယိုဝ်းသႂ်ႇႁိူဝ်းၶွင်ဢီႇရၢၼ်း တီႈတၢင်းပၢင်ႇလၢႆႇ မႅဒီႇတိူဝ်ႇၼေးလီးယၼ်းၶႃႈၼေႃႈ။ တီႈပၢင်ႇလၢႆႇၼၼ်ႉ မၼ်းပဵၼ်သဵၼ်ႈတၢင်းတေႃႉတၢင်ႇႁိူဝ်းၶွင်ရတ်ႉသျႃး။ ၵမ်းၼႆႉ ရတ်ႉသျႃးၼႆႉ လႅပ်ႈမႃးဢဝ်မၢၵ်ႇမိုဝ်ႉၸိုၼ်းယၢမ်းၼႆႉ တီႈဢီႇရၢၼ်းၶႃႈၼေႃႈ။ ႁဵတ်းသင်လႄႈ ဢီႇရၢၼ်းၼႆႉ သမ်ႉတိုၵ်ႉမီးမၢၵ်ႇမိုဝ်ႉၸိုၼ်းယၢမ်း တႃႇတေသူင်ႇပၼ်ရတ်ႉသျႃးယူႇႁႃႉၼႆ ဢၼ်ၼၼ်ႉၵေႃႈ မၼ်းတေပဵၼ်တၢင်ႇမိူင်း မႃးၸွႆႈထႅမ်တီႈဢီႇရၢၼ်း ယဝ်ႉၵေႃႈ ဢီႇရၢၼ်းၼႆႉ ၶိုၼ်းဢဝ်ၵႂႃႇၸွႆႈထႅမ်ရတ်ႉသျႃးၼႆႉ ပဵၼ်ၵႂႃႇလႆႈၶႃႈၼေႃႈ။ ၵူၺ်းၵႃႈ ၼႂ်းၼၼ်ႉ ယူႇၶရဵၼ်းၵေႃႈ လႆႈယိုဝ်းသႂ်ႇပႅတ်ႈၼေႃႈ ယႃႉလူႉလႅဝ်ပႅတ်ႈတင်းသဵင်ႈၶႃႈၼေႃႈ။ တီႈၼႆႈၼႆႉ ၽၢႆႇတၢင်းဢီႇရၢၼ်းၵေႃႈ ဢမ်ႇပဵင်းပေႃးၸႂ်ႁၢဝ်ႈႁႅင်းသေ တေတွပ်ႇၶိုၼ်းယူႇၶရဵၼ်းၶႃႈၼေႃႈ၊ တေတွပ်ႇၶိုၼ်းယူႇၶရဵၼ်း။ ဢၼ်ၼၼ်ႉ တေပႂ်ႉတူၺ်း ဢီႇရၢၼ်း ၸင်ႇတေတွပ်ႇၶႃႈၼေႃႈ။ မၼ်းလၢတ်ႈဝႃႈ တေၶိုၼ်းတွပ်ႇၶိုၼ်းႁၢဝ်ႈႁႅင်းၼႆၶႃႈၼေႃႈ။ ပွင်ႇဝႃႈ သိုၵ်းၵဝ်းလီၼိူဝ်ၵေႃႈ တေမႃးမၢင်ႇယူႇၶရဵၼ်း။ ႁဵတ်းသင်လႄႈ ရတ်ႉသျႃးၼႆႉလႄႈ ၵေႃႈယွၼ်းတၢင်းၸွႆႈထႅမ်တီႈၵဝ်းလီၼိူဝ်လႃႇၼႆ မိူဝ်ႈလဵဝ်ၼႆႉ သိုၵ်းရတ်ႉသျႃးၼႆႉ မၼ်းတၢႆၼမ်ႁႅင်းၼႃႇၼၼ်ႉၶႃႈၼေႃႈ။ ၵမ်းၼႆႉ လိူဝ်သေတၢႆၼမ်ဝႃႈၼႆ တေၵဵပ်းသိုၵ်းႁႅင်းႁႅင်းၵေႃႈ ၵူၼ်းမိူင်းရတ်ႉသျႃးၼႆႉၵေႃႈ ဢွၼ်ၵၼ်ပၢႆႈတင်းၼမ်တင်းလၢႆၼၼ်ႉၶႃႈၼေႃႈ။ ဢမ်ႇၶႂ်ႈၶၢမ်ႇယွမ်းႁဵတ်းသိုၵ်း။ ပေႃးဝႃႈႁဵတ်းသိုၵ်းရတ်ႉသျႃးၼႆ တိုဝ်ႉတၢင်းတႃႇတေလွတ်ႈမိူဝ်းၶိုၼ်းၼႆႉ မၼ်းဢေႇၼႃႇ။ ယွၼ်ႉပိူဝ်ႈတၢင်းၵၢင်ႁၢဝ်ၼႆႉ မၼ်းမီးလၢဝ်ထဵမ်ၶွင် မၼ်းမီးလၢဝ်ၵျူႇတူႉၶႃႈၼေႃႈ လၢဝ်ပွမ်ၶွင်ဢမေႇရိၵၢၼ်ႇ လႄႈတင်းယူးရူပ်ႉၶဝ် ၵုမ်းထိင်းဝႆႉပၼ်တၢင်းၵၢင်ႁၢဝ် ယဝ်ႉၵေႃႈ သူင်ႇၶေႃႈမုၼ်းမႃးပၼ်တီႈတၢင်းယူႇၶရဵၼ်းၼၼ်ႉၶႃႈၼေႃႈ။ ယူႇၶရဵၼ်းၵေႃႈ လႆႈထုပ်ႉလႆႈငၢႆႈ။ မိူဝ်ႈလဵဝ်ၼႆႉ ယူႇၶရဵၼ်း မီးတရူၼ်းၼမ်ႁႅင်းၼႃႇ တႃႇတေမၢင်ႇပႅတ်ႈသိုၵ်းရတ်ႉသျႃးၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ မိူင်းရတ်ႉသျႃး ဝႃႈတေပဵၼ်မိူင်းလူင်လႄႈ ဝႃႈမၢႆၼိုင်ႈမၢႆသွင်ၼႃႇၶႃႈၼေႃႈ ၵေႃႈထုၵ်ႇယူႇၶရဵၼ်းယိုဝ်းသႂ်ႇ ၵေႃႈလႆႈဝႃႈ ၵူႈဝၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ ယိုဝ်းသႂ်ႇထႅင်ႈ ၼပ်ႉလၢႆပၢၵ်ႇလမ်းၶႃႈၼေႃႈ။ ဢၼ်ရတ်ႉသျႃးႁပ်ႉမိုဝ်းလႆႈၵေႃႈ တေမီးယူႇမွၵ်ႈ 400 လမ်းၶႃႈၼေႃႈ။ ဢၼ်ၼၼ်ႉတႄႉ ရတ်ႉသျႃးယိုဝ်းလူင်းပႅတ်ႈၼႃႇၶႃႈၼေႃႈ။ တီႈလိူဝ်ၵေႃႈ တေတူၵ်းသႂ်ႇၼႂ်းမိူင်းရတ်ႉသျႃး။ တႄႇဝႃႈ ပၢင်တိုၵ်းၼႆႉ မၼ်းမႃးၶိုၼ်းႁၢဝ်ႈႁႅင်းဝႆႉၼေႃႈ။ တီႈရတ်ႉသျႃးလႄႈ ယူႇၶရဵၼ်းၼႆႉတႄႉၵေႃႈ လႆႈဝႃႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ ၵမ်းၼႆႉ ရတ်ႉသျႃးၼႆႉ ပဵၼ်မၢႆသွင်ၶွင်ၵမ်ႇၽႃႇၼႆႉ ႁဵတ်းသင်လႄႈ တိုၵ်ႉလႆႈၵႂႃႇယွၼ်းတၢင်းၸွႆႈထႅမ်တီႈဢီႇရၢၼ်း၊ ႁဵတ်းသင်လႄႈ တိုၵ်ႉလႆႈၵႂႃႇယွၼ်းတၢင်းၸွႆႈထႅမ်တီႈၵဝ်းလီၼိူဝ်။ ၵမ်းၼႆႉ ဢၼ်ရတ်ႉသျႃးတေမီးပၼ်ၵဝ်းလီၼိူဝ်ၼႆႉသမ်ႉ တႃႇတေၸွႆႈႁႂ်ႈၵဝ်းလီၼိူဝ်ၼႆႉ ႁဵတ်းၼိဝ်းၶလီးယႃးလႆႈငၢႆႈ ႁဵတ်းလႆႈဝႆးၼႃႇၶႃႈၼေႃႈ၊ ႁဵတ်းလႆႈၼမ်။ ၵမ်းၼႆႉ မိူၼ်ၸိူင်ႉၼင်ႇဢီႇရၢၼ်းၼႆႉသမ်ႉ ယွၼ်းတၢင်းၸွႆႈထႅမ်တီႈဢီႇရၢၼ်း၊ မိူၼ်ၸိူင်ႉၼင်ႇဢီႇရၢၼ်းၼႆႉသမ်ႉ လူဝ်ႇဢၼ်ႁႄႉၵင်ႈတၢင်းၵၢင်ႁၢဝ်ၼၼ်ႉၶႃႈၼေႃႈ။ ၵေႃႈလႆႈသူင်ႇမၢၵ်ႇမိုဝ်ႉၸိုၼ်းယၢမ်းၼႆႉ မႃးၸွႆႈရတ်ႉသျႃး။ တၢင်းၼိုင်ႈၵေႃႈ လူဝ်ႇႁပ်ႉ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ ၵိုတ်းၵႂႃႇပႅတ်ႈၼၼ်ႉၶႃႈၼေႃႈ။ ဢမေႇရိၵၢၼ်ႇၼႆႉ ၵိုတ်းပၢင်တိုၵ်းတီႈၼႆႈၵေႃႈ ဢီႇရၢၼ်းၵေႃႈ မီးတိုဝ်ႉတၢင်း ၸၢင်ႈဢဝ်မၢၵ်ႇမိုဝ်ႉၸိုၼ်းယၢမ်းၼၼ်ႉ မႃးၸွႆႈရတ်ႉသျႃး။ ၵူၺ်းၵႃႈ ၺႃးယူႇၶရဵၼ်းယႃႉပႅတ်ႈၶႃႈၼေႃႈ။ တႄႇဝႃႈ တီႈၼႆႈၼႆႉ ပၢင်တိုၵ်းဢၼ်ၼၼ်ႉၼႆႉ မၼ်းပဵၼ်ပၢင်တိုၵ်းတီႈ ဢၼ်ပၢင်တိုၵ်းၼႃႈယႂ်ႇမိူၼ်ၵၼ်ၼေႃႈ ဝႃႈၼေႃႈ။ ပၢင်တိုၵ်းၼႃႈယႂ်ႇၼႆႉ မၼ်းတေပဵၼ်ဢမေႇရိၵၢၼ်ႇ ပဵၼ်ရတ်ႉသျႃးလႄႈ ယူႇၶရဵၼ်း။ ၵမ်းၼႆႉ မၼ်းပႃးမႃးၵဝ်းလီၼိူဝ် ဢီႇရၢၼ်းၼႆႉ ၸွင်ႇတေထုပ်ႉၸွမ်းမၼ်းၼႆႉ ႁဝ်းတေလႆႈပႂ်ႉတူၺ်းထႅင်ႈဢိတ်းၼိုင်ႈၶႃႈၼေႃႈ။ ၵမ်းၼႆႉ ပၢင်တိုၵ်းထႅင်ႈၼႃႈၼိုင်ႈၼႆႉၵေႃႈ တေပဵၼ်ပၢင်တိုၵ်းသႃႇဢူႇတီႇဢႃႇရေႇပီႇယႃႇ ယဝ်ႉၵေႃႈ ႁူႇတီႇၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ပၢင်တိုၵ်းယႂ်ႇၵၼ်ထႅင်ႈၼေႃႈ။ ႁဵတ်းသင်လႄႈၼႆ တင်းသွင်ၽၢႆႇၼႆႉၵေႃႈ တေၸႃႉ ဢၼ်ပဵၼ်သႃႇဢူႇၼႆႉ ၵႂႃႇယိုဝ်းသႂ်ႇတီႈသႃႇဢူႇ ၵႂႃႇယိုဝ်းသႂ်ႇမိူင်းယေႇမႅၼ်ႇၶႃႈၼေႃႈ။ ယေႇမႅၼ်ႇၼႆႉ မၼ်းပဵၼ်ပိုၼ်ႉတီႈၶွင်ႁူႇတီႇၵုမ်းၵမ်။ ၵမ်းၼႆႉ ႁူႇတီႇၼႆႉၵေႃႈ လႆႈႁပ်ႉမိုဝ်းပၢင်တိုၵ်းသွင်တၢင်းၶႃႈၼေႃႈ။ တၢင်းၼိုင်ႈၼႆႉ တိုၵ်းသႃႇဢူႇၼေႃႈ၊ သႃႇဢူႇၼႆႉ မႃးတိုၵ်းႁၢဝ်ႈႁႅင်းဝႆႉၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ႁူႇတီႇၼႆႉၵေႃႈ ၵႂႃႇယိုဝ်းပႅတ်ႈ ႁိူဝ်းတၢင်ႇၼမ်ႉမၼ်းၶွင်သႃႇဢူႇၼေႃႈ တီႈၼႂ်းပၢင်ႇလၢႆႇလႅင်။ တီႈၼႆႈၵေႃႈ ႁဵတ်းႁႂ်ႈ ႁိူဝ်းတၢင်ႇၼမ်ႉမၼ်းၶွင်သႃႇဢူႇၼၼ်ႉ လႆႈၵွႆၵႂႃႇသွင်လမ်းၶႃႈၼေႃႈ။ ယွၼ်ႉၼၼ်လႄႈ ၵမ်းၼႆႉ ဢၼ်ပဵၼ်သႃႇဢူႇၼႆႉၵေႃႈ ၶိုၼ်းၶဝ်ႈမႃးတိုၵ်းသႂ်ႇၼႂ်းမိူင်းလူင်ၶွင်ယေႇမႅၼ်ႇၶႃႈၼေႃႈ။ တႄႇၵူၺ်းၵႃႈ မိူင်းလူင်ယေႇမႅၼ်ႇ ဢၼ်ပဵၼ်ပိုၼ်ႉတီႈၵုမ်းၵမ်ၶွင်ၸုမ်းႁူႇတီႇၶႃႈၼေႃႈ။ ႁဵတ်းသင်လႄႈ ႁူႇတီႇၼႆႉ ဢမ်ႇၸႂ်ႈလူင်ပွင်ၸိုင်ႈ ႁဵတ်းသင်လႄႈ သမ်ႉၵုမ်းၵမ်မိူင်းလူင်လႃႇၼႆ ယွၼ်ႉဝႃႈ ဢၼ်တီႈသိုၵ်းႁူႇတီႇၶဝ်မႃးယိုတ်းလႆႈၼၼ်ႉၶႃႈၼေႃႈ၊ မႃးယိုတ်းလႆႈမိူင်းလူင် ယိုတ်းလႆႈၵူၼ်းမိူင်းပဵၼ်သုၼ်ႇယႂ်ႇ ၵေႃႈယိုတ်းလႆႈဝဵင်းလူင်ၶွင်ႁူႇတီႇၼေႃႈ၊ ဢၼ်ပဵၼ်လူင်ပွင်ၸိုင်ႈ ယိုတ်းလႆႈဝဵင်းလူင်ၶွင်ယေႇမႅၼ်ႇ။ ၵေႃႈၼႂ်းမိူင်းလူင်ၶွင်ယေႇမႅၼ်ႇၼႆႉသမ်ႉ ပဵၼ်လူင်ပွင်ၸိုင်ႈ လႆႈႁပ်ႉတၢင်းၸွႆႈထႅမ် လၢႆလၢႆမိူင်း ယဝ်ႉၵေႃႈမီးလၢႆလၢႆမိူင်း ၼၼ်ႉၸိုင် ၸၢတ်ႈၸိုင်ႈလုမ်ႈၾႃႉၶဝ် ႁွင်ႉႁပ်ႉပဵၼ်လူင်ပွင်ၸိုင်ႈ။ ၵူၺ်းၵႃႈ ႁူႇတီႇၼႆႉသမ်ႉ ဢမ်ႇလႆႈႁွင်ႉႁပ်ႉပဵၼ်လူင်ပွင်ၸိုင်ႈၶႃႈၼေႃႈ၊ ပဵၼ်ၸုမ်းၵေႃႇၵၢၼ်ႁၢႆႉ ဢမေႇရိၵၢၼ်ႇၶဝ်ယၢမ်ႈတင်ႈဝႆႉၵူႈပွၵ်ႈ၊ ၵူၺ်းဝၢႆးလင်မႃး ၶဝ်ၵေႃႈပူတ်းပႅတ်ႈၶိုၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ႁူႇတီႇၵေႃႈ ၵုမ်းၵမ်မိူင်း ၵုမ်းၵမ်မိူင်းယေႇမႅၼ်ႇ ပဵၼ်သုၼ်ႇယႂ်ႇၶႃႈၼေႃႈ။ ၵူၺ်းၵႃႈ ဢမ်ႇလႆႈပဵၼ်လူင်ပွင်ၸိုင်ႈ ယွၼ်ႉပိူဝ်ႈဝႃႈ ၸၢတ်ႈၸိုင်ႈၾႃႉ ဢမ်ႇယွမ်းႁပ်ႉၶႃႈၼေႃႈ၊ ၵေႃႈယွမ်းႁပ်ႉလူင်ပွင်ၸိုင်ႈယေႇမႅၼ်ႇ ပဵၼ်တၢင်းၵၢၼ်။ ၵမ်းၼႆႉ ဢၼ်ပဵၼ်သႃႇဢူႇတီႇဢႃႇရေႇပီႇၼႆႉၵေႃႈ သူင်ႇၶိူင်ႈလၢၵ်ႈၼၢၵ်ႈ ၵႂႃႇပၼ် ၽၢႆႇတၢင်းလူင်ပွင်ၸိုင်ႈယေႇမႅၼ်ႇၶႃႈၼေႃႈ။ ၵမ်းၼႆႉ လူင်ပွင်ၸိုင်ႈယေႇမႅၼ်ႇၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ပေႃးဝႃႈ ႁူႇတီႇၼႆႉ ၵႂႃႇယႃႉႁိူဝ်းၼႂ်းပၢင်ႇလၢႆႇလႅင်ၼၼ်ႉ လူင်ပွင်ၸိုင်ႈယေႇမႅၼ်ႇ တေၶဝ်ႈတိုၵ်းတေႃးတေႃႇႁူႇတီႇ တဵမ်တူဝ်။ ပွင်ႇဝႃႈ လူင်ပွင်ၸိုင်ႈယေႇမႅၼ်ႇၼၼ်ႉၵေႃႈ တေထုပ်ႉႁူႇတီႇၶႃႈၼေႃႈ။ ၵမ်းၼႆႉ သႃႇဢူႇၼႆႉၵေႃႈ တေထုပ်ႉႁူႇတီႇ။ ႁူႇတီႇၼႆႉ ၺႃးၵိၼ်သွင်ၽၢႆႇၼေႃႈ။ တၢင်းၼိုင်ႈၼႆႉ ပဵၼ်လူင်ပွင်ၸိုင်ႈယေႇမႅၼ်ႇ၊ ထႅင်ႈတၢင်းၼိုင်ႈၵေႃႈ တေပဵၼ်လူင်ပွင်ၸိုင်ႈသႃႇဢူႇ။ ၵူၺ်းၵႃႈ ႁဵတ်းသင်လႄႈ ႁူႇတီႇၼႆႉ မၼ်းဢွၵ်ႇမႃးတိုၵ်းလႃႇၼႆ ယွၼ်ႉပိူဝ်ႈဢီႇရၢၼ်ႇၼႆႉ ယွၼ်းတၢင်းၸွႆႈထႅမ်မႃးၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဢီႇရၢၼ်ႇၼႆႉ ၺႃးဢမေႇရိၵၢၼ်ႇထုပ်ႉႁႅင်းၼႃႇလၢႆၵေႃႈ ၵမ်းၼႆႉ ၼင်ႇႁိုဝ်တေမီးၶေႃႈတေႃႇလွင်းတေႃႇဢမေႇရိၵၢၼ်ႇ ႁႂ်ႈဢမေႇရိၵၢၼ်ႇ ပေႃးၸၢင်ႈၵိုတ်းပၢင်တိုၵ်းၼႆ ႁႂ်ႈႁူႇတီႇၼႆႉ ၶဝ်ႈမႃးသိမ်းပၢင်ႇလၢႆႇလႅင်။ ၵူၺ်းၵႃႈ ဢမ်ႇသိမ်းလႆႈၼၼ်ႉၶႃႈၼေႃႈ၊ ပႆႇသိမ်းလႆႈ။ ၵူၺ်းၵႃႈဝႃႈ ပိုၼ်ၽၢဝ်ႇဝႆႉဝႃႈ ႁိူဝ်းလမ်းလႂ်လႅၼ်ႈမႃးလူၺ်ႈ ဢမ်ႇလႆႈၶႂၢင်ႉၸုမ်းႁူႇတီႇ ႁူႇတီႇၶဝ်တေယိုဝ်းၸူမ်ပႅတ်ႈ။ ၵူၺ်းၵႃႈ ႁိူဝ်းသႃႇဢူႇသမ်ႉလႅၼ်ႈမႃးလႄႈ ႁိူဝ်းသႃႇဢူႇၵေႃႈ ၺႃးၵိၼ်ၵႂႃႇသွင်လမ်းၶႃႈၼေႃႈ။ ဢၼ်ၼၼ်ႉၵေႃႈ သႃႇဢူႇၵေႃႈ ဢမ်ႇပေႃးၸႂ်ႁၢဝ်ႈႁႅင်းသေလႄႈ ၶဝ်ႈမႃးပိုတ်ႇပၢင်တိုၵ်း တေႃႇႁူႇတီႇ တဵမ်တူဝ်ၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈၼေႃႈ မႃးယိုဝ်းသႂ်ႇၼႂ်းမိူင်းလူင်ၵမ်းလဵဝ်ၶႃႈၼေႃႈ။ ဢၼ်ၼၼ်ႉၵေႃႈ ပွင်ႇဝႃႈ ပၢင်တိုၵ်းၼႃႈယႂ်ႇမၼ်း ၶိုၼ်ႈမႃးထႅင်ႈၼေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈ လူင်ပွင်ၸိုင်ႈယေႇမႅၼ်ႇ လူင်ပွင်ၸိုင်ႈသႃႇဢူႇၼႆႉ ႁူမ်ႈမိုဝ်းၵၼ်ၼႆ တေၼူတ်ႈ ၸုမ်းႁူႇတီႇၶႃႈၼေႃႈ။ ႁူႇတီႇၼႆႉ တေႁပ်ႉမိုဝ်းလႆႈမွၵ်ႈၵႃႈႁိုဝ်တႄႉၵေႃႈ ဢမ်ႇႁူႉၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈ ဢီႇရၢၼ်ႇၼႆႉ ယွၼ်းတၢင်းၸွႆႈထႅမ်မႃးၵေႃႈလႆႈမႃးၸွႆႈ။ မိူဝ်ႈလဵဝ်ၼႆႉ ဢီႇရၢၼ်ႇၵေႃႈ သမ်ႉတေပိုတ်ႇပၢင်တိုၵ်းတေႃႇယူႇၶရဵၼ်း။ ဝႃႈပၢင်တိုၵ်းၼႆႉ မၼ်းသွတ်ႇၵွင်ႉၵၼ်လၢႆၽၢႆႇၶႃႈၼေႃႈ။ ႁဵတ်းသင်လႄႈ ၶဝ်မႃး ႁဵတ်းသင်လႄႈ ယူႇၶရဵၼ်းလႄႈတင်းဢီႇရၢၼ်ႇၼႆႉ သမ်ႉတေတိုၵ်းၵၼ်လႃႇ တင်းတီႈၶဝ်ၵေႃႈ ယူႇႁၢင်ႇၵႆၵၼ်ယူႇမွၵ်ႈ 2000 လၵ်းပၢႆၶႃႈၼေႃႈ မိူင်းၶဝ်ၶႃႈၼေႃႈ။ ၵူၺ်းၵႃႈ ဢၼ်ပဵၼ်ဢီႇရၢၼ်ႇၼႆႉ မိူဝ်ႈဢွၼ်တၢင်းၼၼ်ႉၶႃႈၼေႃႈ မိူဝ်ႈပၢင်တိုၵ်းဢမေႇရိၵၢၼ်ႇလႄႈဢီႇရၢၼ်ႇ ပႆႇၵိူတ်ႇၶိုၼ်ႈၼၼ်ႉ ဢီႇရၢၼ်ႇၼႆႉ ၸွႆႈထႅမ်ရတ်ႉသျႃးတင်းၼမ်တင်းလၢႆ။ ၵူၺ်းၵႃႈ ယူႇၶရဵၼ်းၼႆႉ ဢမ်ႇၸၢင်ႈယိုဝ်းသႂ်ႇဢီႇရၢၼ်ႇ မိူဝ်ႈယၢမ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ပေႃးၵမ်းၼႆႉႁမ်ႉ ယွၼ်ႉပိူဝ်ႈဢီႇရၢၼ်ႇၼႆႉ ၸွႆႈထႅမ်ရတ်ႉသျႃး ၵမ်းၼႆႉသမ်ႉ ရတ်ႉသျႃးသမ်ႉ ၸွႆႈထႅမ်ဢီႇရၢၼ်ႇ လွင်ႈဝႃႈ မိူၼ်ၸိူင်ႉၼင်ႇ သၢႆၶၢဝ်ၼၼ်ႉၶႃႈၼေႃႈ တင်းလၢဝ်ထဵမ် တင်းၵၢင်ႁၢဝ်ၼၼ်ႉၶႃႈၼေႃႈ ရတ်ႉသျႃးၵေႃႈ ၸွႆႈဢီႇရၢၼ်ႇ ၵမ်းၼႆႉ ဢီႇရၢၼ်ႇၵေႃႈ ထုပ်ႉသႂ်ႇတၢင်းတႃဝၼ်းဢွၵ်ႇၵၢင်လႆႈငၢႆႈ။ ဢၼ်ၼၼ်ႉၵေႃႈ ယူႇၶရဵၼ်း ဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ ၵမ်းၼႆႉ ႁိူဝ်းဢၼ်လႅၼ်ႈမႃးၼႆႉ မၼ်းဢမ်ႇၸႂ်ႈႁိူဝ်းၵၢၼ်ၵႃႉၶၢႆထမ်ႇမတႃႇ ဢမ်ႇၸႂ်ႈၵၢၼ်ၵႃႉၶၢႆ ဢမ်ႇၸႂ်ႈႁိူဝ်းၵူၼ်းမိူင်း မၼ်းပဵၼ်ႁိူဝ်းၶွင်တပ်ႉသိုၵ်းဢီႇရၢၼ်ႇ ယဝ်ႉၵေႃႈ တၢင်ႇၶိူင်ႈၼၵ်းမႃးပၼ်ရတ်ႉသျႃး ယွၼ်ႉၼၼ်လႄႈ ယူႇၶရဵၼ်းၵေႃႈ ၵႃႈလႆႈယိုဝ်းသႂ်ႇဢီႇရၢၼ်ႇၼေႃႈ။ တႄႇဝႃႈ တီႈၼႆႈ ပၢင်တိုၵ်းၼႆႉ မၼ်းမႃးပဵၼ်ပၢင်တိုၵ်းလၢႆၼႃႈပႅတ်ႈၼၼ်ႉၶႃႈၼေႃႈ။ သႃႇဢူႇလႄႈ ႁူႇတီႇၵေႃႈ မၢင်ၵၼ်တဵမ်ထူၼ်ႈ။ ၵမ်းၼႆႉ လူင်ပွင်ၸိုင်ႈယေႇမႅၼ်ႇ သမ်ႉပဵၼ်ဢူၺ်းလီၶွင်သႃႇဢူႇ ဢဝ်တၢင်းၸွႆႈထႅမ်တီႈမိူင်းသႃႇဢူႇ၊ သႃႇဢူႇၵေႃႈ သမ်ႉပၼ်တၢင်းၸွႆႈထႅမ်တီႈလူင်ပွင်ၸိုင်ႈယေႇမႅၼ်ႇၼေႃႈ။ ယေႇမႅၼ်ႇၵေႃႈ သမ်ႉမႃးထုပ်ႉသႂ်ႇၸုမ်းႁူႇတီႇၼေႃႈ။ ႁူႇတီႇၼႆႉ ၺႃးၵိၼ်ၼမ်ၶႃႈ ၵမ်းၼႆႉၼေႃႈ။ ၵမ်းၼႆႉ ပၢင်တိုၵ်းဢၼ်ၼၼ်ႉၼႆႉ ပေႃးဝႃႈယေႇမႅၼ်ႇ ပေႃးဝႃႈႁူႇတီႇၼႆႉ ထုပ်ႉသႃႇဢူႇၶိုၼ်းႁၢဝ်ႈႁႅင်း ၵမ်းၼႆႉ ဢၼ်ပဵၼ်လူင်ပွင်ၸိုင်ႈပႃႇၵိသတၢၼ်ႇၵေႃႈ သမ်ႉပိုၼ်ၽၢဝ်ႇဝႃႈ တေၶဝ်ႈမႃးၸွႆႈလူင်ပွင်ၸိုင်ႈသႃႇဢူႇၼေႃႈ။ ႁဵတ်းသင်လႄႈ ပႃႇၵိသတၢၼ်ႇၼၼ်ႉ ၵဵဝ်ႇၶွင်ႈဢီႈသင်လႃႇၼႆ တႄႉတႄႉၼႆႉ ပႃႇၵိသတၢၼ်ႇၼႆႉ မၼ်းလႆႈႁပ်ႉတၢင်းၸွႆႈထႅမ်တီႈသႃႇဢူႇၶဝ် UAE ၶဝ်ၼၼ်ႉၶႃႈၼေႃႈ။ လွင်ႈဝႃႈ ၼိုင်ႈ တႃႇတေမီးၼိဝ်းၶလီးယႃးၼၼ်ႉ လႆႈတၢင်းၸွႆႈထႅမ်တီႈသႃႇဢူႇၶဝ် UAE ၶဝ်တင်းၼမ်။ ယွၼ်ႉပိူဝ်ႈမိူင်းပႃႇၵိသတၢၼ်ႇၼႆႉ ပဵၼ်မိူင်းမုသလိမ်ႇမိူင်းလဵဝ် တီႈမီးၼိဝ်းၶလီးယႃးၶႃႈၼေႃႈ။ တီႈလိူဝ်ၼၼ်ႉ ဢၼ်ဢမ်ႇၸႂ်ႈမုသလိမ်ႇၼႆႉတႄႉၵေႃႈ မီးၵၼ်လၢႆလၢႆမိူင်းယူႇ။ ၵူၺ်းၵႃႈ ဢၼ်ပဵၼ်မိူင်းမုသလိမ်ႇတင်းလၢႆၼႆႉ မၼ်းမီးပႃႇၵိသတၢၼ်ႇမိူင်းလဵဝ်။ ၵမ်းၼႆႉ သႃႇဢူႇၶဝ်သမ်ႉႁၼ်ဝႃႈ ပေႃးပႃႇၵိသတၢၼ်ႇမီး လွင်ႈၼိဝ်းၶလီးယႃးၼၼ်ႉၵေႃႈ ၸွႆႈႁူမ်ႇလူမ်ႈပႃးႁဝ်းၽွင်ႈ။ ၵမ်းၼႆႉ ၼႃႈၽႃႉၵၢင်ႁၢဝ်ၼႆႉ တေၸၢင်ႈၼေႃႈ မိူၼ်ၸိူင်ႉၼင်ႇ သႃႇဢူႇၶဝ်ၼႆႉ မီးငိုၼ်းၼမ်ၼႃႇၶႃႈၼေႃႈ။ သႃႇဢူႇၶဝ်ၼႆႉ တေၸၢင်ႈပႃႇၵိသတၢၼ်ႇၼႆႉ ႁူမ်ႇလူမ်ႈၼေႃႈ။ ဢၼ်ၼၼ်ႉ မီးၶေႃႈတူၵ်းလူင်းၵၼ် မီးၶေႃႈၵိၼ်ၵႅၼ်ႇၵၼ်ၼၼ်ႉၶႃႈၼေႃႈ။ ၵူႈပီပီၵေႃႈ သႃႇဢူႇၶဝ် UAE ၶဝ်ၼႆႉ ၶဝ်တေၸၢႆႇပၼ်ငိုၼ်းပႃႇၵိသတၢၼ်ႇ။ ၵူၺ်းၵႃႈ ပေႃးဝႃႈမီးပၢင်တိုၵ်း တၢင်ႇမူႇတၢင်ႇၸုမ်း မၼ်းၵေႃႈတၢင်ႇမိူင်း ၶဝ်ႈမႃးတိုၵ်းသႃႇဢူႇ ၼၼ်ႉၵေႃႈတိုၵ်းသႂ်ႇ UAE ၵေႃႈႁႂ်ႈပႃႇၵိသတၢၼ်ႇၼႆႉ ဢႃႇမၶၢမ်ႇပၼ်လွင်ႈႁူမ်ႇလူမ်ႈတၢင်းၵၢင်ႁၢဝ်။ ၵမ်းၼႆႉ ပႃႇၵိသတၢၼ်ႇၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ပေႃးဝႃႈႁူႇတီႇၶဝ်ႈမႃးသိမ်းပၢင်ႇလၢႆႇလႅင် ပႃႇၵိသတၢၼ်ႇတေၶဝ်ႈမႃးတိုၵ်းၸွႆႈ တေမႃးတိုၵ်းၸွႆႈသႃႇဢူႇၼေႃႈ။ ၵမ်းၼႆႉ ႁဵတ်းသင်လႄႈ ပႃႇၵိသတၢၼ်ႇလႄႈတင်းဢီႇရၢၼ်ႇၼႆႉသမ်ႉ မိူင်းၶႃႈၼႆႉၵေႃႈ ၸပ်းၵၼ်ၼႃႇၶႃႈၼေႃႈ။ ၵမ်းၼႆႉ ပႃႇၵိသတၢၼ်ႇၼႆႉ ပဵၼ်တူဝ်ၵၢင်မၼ်း ႁႂ်ႈဢမေႇရိၵၢၼ်ႇလႄႈတင်းဢီႇရၢၼ်ႇၼႆႉ ၵိုတ်းတိုၵ်းၵၼ်။ ပႃႇၵိသတၢၼ်ႇၼႆႉ ပဵၼ်တူဝ်ၵၢင်မၼ်းၶႃႈၼေႃႈ။ ယဝ်ႉၵေႃႈ ႁူမ်ႈတင်း တႃဝၼ်းဢွၵ်ႇၵၢင် လၢႆလၢႆမိူင်း ပႃႇၵိသထၢၼ်ၵေႃႈ ပဵၼ်တူဝ်ငူပ်ႉငီႉပၼ် ႁႂ်ႈမၼ်းယႃႇလႆႈတိုၵ်းၵၼ်ၼၼ်ႉၶႃႈၼေႃႈ၊ ယႃႇႁႂ်ႈလႆႈတိုၵ်းၵၼ် တင်းဢီႇရၢၼ်း လႄႈ တင်းတႃဝၼ်းဢွၵ်ႇၵၢင်ၼႆႉ ပႃႇၵိသထၢၼ်ၵေႃႈ မီးပူတ်ႇပၢတ်ႇ ႁဝ်းဝႃႈ မီးၼႃႈတီႈပုၼ်ႈၽွၼ်းဢၼ်ၼိုင်ႈၵေႃႈ ပဵၼ်တူဝ်ၵၢင်ၶႃႈၼေႃႈ၊ တူဝ်ၵၢင်တူဝ်ၶၢမ်ႈ ၽၢႆႇလႂ်ၽၢႆႇၼိုင်ႈ မႃးယူႇၵၢင်မၼ်းသေ ငူပ်ႉငီႉပၼ်ၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၵဵဝ်ႇၶွင်ႈႁူႇတီႇၼႆႉသမ်ႉ ဢၼ်ၵဵဝ်ႇၶွင်ႈၸုမ်းႁူႇတီႇၼႆႉသမ်ႉ ပႃႇၵိသထၢၼ်ၼၼ်ႉ လၢတ်ႈဝႃႈ တေၶဝ်ႈမႃးၸွႆႈသႃႇဢူႇ သင်ၸိူဝ်ႉဝႃႈ ႁူႇတီႇၼႆႉ ၶဝ်ႈၵႂႃႇသိမ်းပႃႇလၢႆႇလႅင်ၼႆၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ႁူႇတီႇၵေႃႈ ပႆႇႁတ်းၶဝ်ႈၵႂႃႇသိမ်းတႄႉတႄႉၶႃႈၼေႃႈ။ ၵူၺ်းၵႃႈ ပိုၼ်ၽၢဝ်ႇဝႆႉယဝ်ႉဝႃႈ ပေႃးလႅၼ်ႈမႃးၵေႃႈ တေယိုဝ်းသႂ်ႇ ၵူၺ်းၵႃႈဝႃႈ ပႆႇဢဝ်ႁႅင်းသိုၵ်းၼႆႉ ၶဝ်ႈၵႂႃႇၵုမ်းၶႃႈၼေႃႈ။ ၼႆႉၵေႃႈ ပေႃးဢဝ်ႁႅင်းသိုၵ်းၶဝ်ႈၵႂႃႇၵုမ်းၼႆ ႁူႇတီႇၼႆႉ မၼ်းတေၺႃးၾရင်ႇသဵတ်ႈ တေၺႃးဢင်းၵိတ်ႉၼေႃႈ တေၺႃးလၢႆလၢႆၽၢႆႇ။ ယွၼ်ႉၼၼ်လႄႈ တွင်းဝႃႈ ႁူႇတီႇၵေႃႈ ပႆႇႁတ်းဢွၵ်ႇမႃးတႄႉတႄႉၶႃႈၼေႃႈ။ ၵူၺ်းၵႃႈ သမ်ႉၵႂႃႇယိုဝ်းသႂ်ႇ သႃႇဢူႇၼၼ်ႉၶႃႈၼေႃႈ၊ ယိုဝ်းသႂ်ႇ ဢၼ်ၼၼ်ႉတႄႉၵေႃႈ ၶဝ်ၵေႃႈလၢတ်ႈဝႃႈ တွပ်ႇတႅၼ်းသႃႇဢူႇ၊ သႃႇဢူႇမႃးယိုဝ်းသႂ်ႇ ၶိူင်ႈမိၼ်ၶွင်ၶဝ် မိူဝ်ႈတၢင်းၼၼ်ႉၶႃႈၼေႃႈ။ မိူဝ်ႈၽွင်းၶၢဝ်းယၢမ်းတီႈၶဝ်မႃးၶဝ်ႈပၢင်သွမ်း ဢႃႇယႃႇတူဝ်ႇလႃႇ ၶွမ်ႇမေႇၼီႇ တီႈမိူင်းဢီႇရၢၼ်းၼၼ်ႉၶႃႈၼေႃႈ၊ ယဝ်ႉၵေႃႈ ပွၵ်ႈမိူဝ်းၵႂႃႇ၊ ပေႃးပွၵ်ႈမိူဝ်းၵႂႃႇၵေႃႈ သႃႇဢူႇၵေႃႈ သမ်ႉယိုဝ်းသႂ်ႇ မိူဝ်ႈၽွင်းၶၢဝ်းယၢမ်းမိူဝ်းလူင်းၶိူင်ႈမိၼ်ၼၼ်ႉၶႃႈၼေႃႈ။ ႁဵတ်းႁႂ်ႈမီးလွင်ႈလူႉတၢႆမၢတ်ႇၸဵပ်းတင်းၼမ်ၶႃႈၼေႃႈ။ ၵမ်းၼႆႉ ႁဵတ်းၼၼ်ၼႆၵေႃႈ ႁူႇတီႇၼႆႉၵေႃႈ ၶိုၼ်းယိုဝ်းသႂ်ႇၵႂၢင်းၶိူင်ႈမိၼ်ၶွင်သႃႇဢူႇၼေႃႈ။ ႁဵတ်းၼၼ်ၼႆ ယဝ်ႉၵၼ်ၵႂႃႇၼေႃႈ။ ပေႃးဝႃႈ တင်းသွင်ၽၢႆႇၵေႃႈ မႃးလႆႈတွပ်ႇတႅၼ်းၵၼ်ယဝ်ႉ။ ၵမ်းၼႆႉသမ်ႉ ဢီႇရၢၼ်းသမ်ႉ မႃးယွၼ်းတၢင်းၸွႆႈထႅမ် တီႈႁူႇတီႇၼၼ်ႉၶႃႈၼေႃႈ၊ ႁႂ်ႈမႃးသိမ်းပၢင်ႇလၢႆႇလႅင် ႁႂ်ႈမႃးပိၵ်ႉပႅတ်ႈပၢင်ႇလၢႆႇလႅင်။ ပၢင်ႇလၢႆႇလႅင်ၼႆႉ မၼ်းပဵၼ်သဵၼ်ႈတၢင်းလႅၼ်ႈႁိူဝ်း တၢင်းတႃဝၼ်းဢွၵ်ႇၵၢင် ပဵၼ်သဵၼ်ႈတၢင်းလႅၼ်ႈႁိူဝ်း တၢင်းယူးရူပ်ႉၶဝ်။ ယွၼ်ႉၼၼ်လႄႈ မၼ်းၵဵဝ်ႇၶွင်ႈၸွမ်းဢမေႇရိၵၢၼ်ႇ ယဝ်ႉၵေႃႈ ၵဵဝ်ႇၶွင်ႈၸွမ်းဢိသရေး ႁႂ်ႈၸုမ်းႁူႇတီႇၼႆႉ ၶဝ်ႈမႃးသိမ်းတီႈၼႆႈၼႃႇၶႃႈၼေႃႈ။ ပေႃးၼၼ်ယဝ်ႉၼႆ မိူဝ်ႈၼၼ်ႉၼႆႉၵေႃႈ ႁူႇတီႇၼႆႉၵေႃႈ ပႆႇဢဝ်ႁႅင်းသိုၵ်းၶဝ်ႈမႃးသိမ်းၶႃႈၼေႃႈ။ မၼ်းၵေႃႈယူႇဝႆႉ ပၼ်ၶေႃႈၾၢင်ႉဝႆႉၵူၺ်း ပၼ်ၶေႃႈၾၢင်ႉဝႆႉ။ ၵမ်းၼႆႉ ပေႃးဝႃႈ ႁူႇတီႇပၼ်ၶေႃႈၾၢင်ႉ ၵမ်းၼႆႉ သႃႇဢူႇသမ်ႉဢမ်ႇထွမ်ႇၼေႃႈ။ သႃႇဢူႇၵေႃႈသမ်ႉဝႃႈ ဢိူဝ်ႈ ၼႃႈၼမ်ႉဢၼ်ၼၼ်ႉ ပဵၼ်ၼႃႈၼမ်ႉသႃၵူၼ်း ၼႃႈၼမ်ႉၶွင်ၸၢတ်ႈၸိုင်ႈလုမ်ႈၾႃႉၼၼ်ႉၶႃႈၼေႃႈ။ ၵူႈမိူင်းမီးသုၼ်ႇလႅၼ်ႈလႆႈ ၼႃႈၼမ်ႉသႃၵူၼ်းၼႆႉ ပွင်ႇဝႃႈ ၼႃႈၼမ်ႉၵူႈမိူင်းမိူင်း ဢၼ်တေလႅၼ်ႈလႆႈလူၺ်ႈ မီးၸဝ်ႈၶွင်။ ၵမ်းၼႆႉ သႃႇဢူႇၵေႃႈဢမ်ႇထွမ်ႇၼေႃႈ။ ဝႃႈသႃႇဢူႇဢမ်ႇထွမ်ႇ ဝႃႈသႃႇဢူႇၵေႃႈလႅၼ်ႈၶဝ်ႈမႃးၼႂ်းႁိူဝ်း ဢဝ်ႁိူဝ်းလႅၼ်ႈၶဝ်ႈမႃးၼႂ်းႁိူဝ်းတၢင်ႇၼမ်ႉမၼ်းၼႆႉ သွင်လမ်းၶႃႈၼေႃႈ။ ယဝ်ႉၵေႃႈ ႁူႇတီႇၵေႃႈယိုဝ်းသႂ်ႇ ပေႃးႁူႇတီႇယိုဝ်းသႂ်ႇပုပ်ႉၼႆ သႃႇဢူႇၵေႃႈယိုဝ်းသႂ်ႇၼႂ်းမိူင်းလူင်ၶွင် ယေႇမႅၼ်ႇၶဝ် ဢၼ်ပိုၼ်ႉတီႈၵုမ်းၵမ်ၶွင် ၸုမ်းႁူႇတီႇၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ယဵၼ်းပဵၼ်ပၢင်တိုၵ်းယႂ်ႇလူင်ၵႂႃႇ ထႅင်ႈတၢင်းၼိုင်ႈၶႃႈၼေႃႈ။ ဢၼ်ၼၼ်ႉ ဢဝ်ၶႃႈမႃးတူၺ်းၼႆ ပၢင်တိုၵ်းၼႆႉ မၼ်းတေ ၵမ်းၼႆႉ မၼ်းလၢမ်းထႅင်ႈၼေႃႈ။ ပၢင်တိုၵ်းၼႆႉ မၼ်းဢမ်ႇၸႂ်ႈဝႃႈ မႃးယဝ်ႉတီႈႁူႇတီႇလႄႈ တင်းသႃႇဢူႇၼႆႉၵေႃႈ မၼ်းမီးပႃးလူင်ပွင်ၸိုင်ႈယေႇမႅၼ်ႇ ၶဝ်ႈမႃးၸိမ်ၸွမ်း။ ၵမ်းၼႆႉသမ်ႉမီး ပႃႇၵိသထၢၼ်ႇၼေႃႈ။ ပႃႇၵိသထၢၼ်ႇၼႆႉ တိတ်းၸပ်းမိူင်းဢိၼ်းတီးယႃးၼၼ်ႉၶႃႈၼေႃႈ။ ယဝ်ႉၵေႃႈ ထႅင်ႈတၢင်းၼိုင်ႈၵေႃႈ တိတ်းၸပ်းဢီႇရၢၼ်း၊ ထႅင်ႈတၢင်းၼိုင်ႈၵေႃႈ ပႃႇၵိသထၢၼ်ႇၼႆႉ ထႅင်ႈတၢင်းၼိုင်ႈၵေႃႈ ၸပ်းတိတ်း ဢၢပ်ႉၵႃႇၼိသထၢၼ်ႇၶႃႈၼေႃႈ။ ၵမ်းၼႆႉ ပႃႇၵိသထၢၼ်ႇၼႆႉၵေႃႈဝႃႈ ဢိူဝ်ႈ ယွၼ်ႉပိူဝ်ႈႁဝ်းမီးၶေႃႈမၼ်ႈၵႅၼ်ႇ တေလႆႈၸွႆႈ လူင်ပွင်ၸိုင်ႈသႃႇဢူႇ။ ၵမ်းၼႆႉ ပႃႇၵိသထၢၼ်ႇၵေႃႈ ပိုၼ်ၽၢဝ်ႇဝႃႈ ပေႃးႁူႇတီႇၶဝ်ႈမႃးသိမ်းပၢင်ႇလၢႆႇလႅင်မိူဝ်ႈလႂ် ပႃႇၵိသထၢၼ်ႇတေဢမ်ႇၵိုတ်းပႂ်ႉတူၺ်းလၢႆ၊ ပႃႇၵိသထၢၼ်ႇတေဢဝ်ၶိူင်ႈမိၼ်ၶဝ်ႈမႃးတိုၵ်းၸွႆႈ။ ႁဵတ်းၼႆသေလႄႈ ႁဵတ်းႁႂ်ႈႁူႇတီႇၼႆႉၵေႃႈ ဢမ်ႇႁတ်းၶဝ်ႈၶႃႈၼေႃႈ မိူဝ်ႈလဵဝ်ၼႆႉၼေႃႈ၊ ဢမ်ႇႁတ်းၶဝ်ႈၵႂႃႇသိမ်းပၢင်ႇလၢႆႇလႅင်။ ႁဵတ်းၼႆ ႁဵတ်းႁႂ်ႈမိူဝ်ႈလဵဝ်ၼႆႉ ပၢင်တိုၵ်းၼႆႉ မၼ်းတိုၵ်ႉၶၢမ်ႇမႃးယူႇတီႈၼႆႈၶႃႈၼေႃႈ။ တၢင်ႇၽၢႆႇၵေႃႈ တၢင်ႇယၢၼ်ႁႅင်းၵၼ်ဝႆႉ။ ဢၼ်တေမၢင်ႇၵၼ်ႁႅင်းၼႆႉ မၼ်းတေပဵၼ်လူင်ပွင်ၸိုင်ႈ ယေႇမႅၼ်ႇလႄႈတင်းၸုမ်းႁူႇတီႇၼေႃႈ တေလႆႈမၢင်ႇၵၼ်ႁႅင်း ယွၼ်ႉပိူဝ်ႈပႃႇၵိသထၢၼ်ႇ ယွၼ်ႉပိူဝ်ႈ သႃႇဢူႇၼႆႉ ပၼ်တၢင်းၸွႆႈထႅမ်တဵမ်ထူၼ်ႈၶႃႈၼေႃႈ။ တႃႇတေထုပ်ႉႁူႇတီႇၶႃႈၼေႃႈ။ တႄႉတႄႉ ႁူႇတီႇလႄႈသႃႇဢူႇၼႆႉ ၶဝ်တူၵ်းလူင်းၵိုတ်းတိုၵ်းၵၼ်မႃး ၶၢဝ်းတၢင်း 4 ပီယဝ်ႉၶႃႈၼေႃႈ။ ၵူၺ်းၵႃႈ ၶိုၼ်းလႆႈၶိုၼ်းပဵၼ်ပၢင်တိုၵ်းၵၼ်မႃး။ ၵမ်းၼႆႉ ထႅင်ႈတၢင်းၼိုင်ႈ ပၢင်တိုၵ်းၼႆႉ မၼ်းလၢမ်းထိုင်တီႈလႂ်ထႅင်ႈလႃႇၼႆ လုၵ်ႉဢဝ်တီႈပၢင်တိုၵ်းဢမေႇရိၵၢၼ်ႇလႄႈဢီႇရၢၼ်းၼၼ်ႉၼႆႉ မၼ်းတေၶိုၼ်းလၢမ်းမႃးထႅင်ႈ ဢင်းၵိတ်ႉၶႃႈၼေႃႈ။ ဢင်းၵိတ်ႉလႄႈဢီႇရၢၼ်းၼႆႉ မိူဝ်ႈလဵဝ်ၼႆႉၵေႃႈ လႆႈဝႃႈ ၶဵင်ႇၶႅင်ႇၵၢၼ်သိုၵ်းၵၼ်ၶိုၼ်းမႃးၼႃႇ။ ႁဵတ်းသင်လႄႈ ဢင်းၵိတ်ႉၶဝ်ႈမႃးၵဵဝ်ႇၶွင်ႈလႃႇၼႆ မိူဝ်ႈတၢင်းၼႆႉ ဢင်းၵိတ်ႉၼႆႉ မိူဝ်ႈပၢင်တိုၵ်းဢမေႇရိၵၢၼ်ႇလႄႈတင်းဢိသရေး လႄႈတင်းဢီႇရၢၼ်း ၵမ်းပူၼ်ႉၼႆႉၶႃႈၼေႃႈ။ မိူဝ်ႈၼၼ်ႉၼႆႉ ဢင်းၵိတ်ႉၼႆႉ တေဢမ်ႇပၼ်ဢမေႇရိၵၢၼ်ႇ ၸႂ်ႉၵၢင်ႁၢဝ် တေႃႇသူႈတေႃႇဢီႇရၢၼ်းၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃးၼႆႉ ဢင်းၵိတ်ႉၼႆႉသမ်ႉ လႅၵ်ႈလၢႆႈၽူႈၼမ်းၼေႃႈ၊ လႅၵ်ႈလၢႆႈၽူႈၼမ်းၵေႃႉမႂ်ႇၼႃႇ လႆႈၸွမ်ၽွင်းလူင်ၵေႃႉမႂ်ႇၶႃႈၼေႃႈ။ ၵမ်းၼႆႉ ၸွမ်ၽွင်းလူင်ၵေႃႉမႂ်ႇၼႆႉၵေႃႈ သမ်ႉပိုတ်ႇၾႆးၶဵဝ်ပၼ်ဢမေႇရိၵၢၼ်ႇ၊ ဢမေႇရိၵၢၼ်ႇၵေႃႈ ဢဝ်ၶိူင်ႈမိၼ် တီႈမိူင်းဢင်းၵိတ်ႉၼႆႉၶႃႈၼေႃႈ၊ ၶိူင်ႈမိၼ်ဢမေႇရိၵၢၼ်ႇ တပ်ႉသိုၵ်းဢမေႇရိၵၢၼ်ႇ မီးတီႈမိူင်းဢင်းၵိတ်ႉၼႆႉၵေႃႈ သမ်ႉမႃးယိုဝ်းသႂ်ႇဢီႇရၢၼ်း။ ၵမ်းၼႆႉ ဢီႇရၢၼ်းၵေႃႈလၢတ်ႈဝႃႈ ပေႃးဢင်းၵိတ်ႉပၼ်ဢမေႇရိၵၢၼ်ႇ ၸႂ်ႉၵၢင်ႁၢဝ် ၵမ်းၼႆႉ ဢီႇရၢၼ်းၵေႃႈ တေယိုဝ်းသႂ်ႇဢင်းၵိတ်ႉ။ ၵမ်းၼႆႉ ဢီႇရၢၼ်းၵေႃႈလၢတ်ႈဝႃႈ တေယိုဝ်းသႂ်ႇဢင်းၵိတ်ႉ။ ယွၼ်ႉပိူဝ်ႈ ဢီႇရၢၼ်းၵေႃႈလၢတ်ႈဝႃႈ ႁဝ်းယိုဝ်းလႆႈ ထိုင်မိူင်းဢင်းၵိတ်ႉလႆႈယူႇ။ ၵမ်းၼႆႉ ဢၼ်ပဵၼ်ၸွမ်ၽွင်းလူင်ဢင်းၵိတ်ႉၵေႃႉမႂ်ႇၼႆႉၶႃႈၼေႃႈ တိုၵ်ႉၶိုၼ်ႈမႃးလၢႆလၢႆဝၼ်းၼႆႉၶႃႈၼေႃႈ။ မၼ်းၵေႃႈပိုၼ်ၽၢဝ်ႇဝႃႈ ပေႃးဢီႇရၢၼ်းယိုဝ်းသႂ်ႇႁဝ်းမိူဝ်ႈလႂ် ႁဝ်းတေပိုတ်ႇပၢင်တိုၵ်းတဵမ်တူဝ်တေႃႇဢီႇရၢၼ်း။ ဢၼ်ၼၼ်ႉၵေႃႈ ၺႃးဢင်းၵိတ်ႉလွၵ်ႇမႃးထႅင်ႈၵမ်းၼိုင်ႈၶႃႈၼေႃႈ။ တႄႇဝႃႈ ဢီႇရၢၼ်းၼႆႉၵေႃႈ ၶိုၼ်းယဵၼ်ၶိုၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉၵေႃႈယဵၼ်။ ၵမ်းၼႆႉ တင်းဢမေႇရိၵၢၼ်ႇလႄႈ တင်းဢီႇရၢၼ်းၵေႃႈ ယဵၼ်ၵၼ်ၵႂႃႇၼေႃႈ။ ၵမ်းၼႆႉ တင်းဢီႇရၢၼ်းလႄႈ ဢင်းၵိတ်ႉၵေႃႈ ယဵၼ်ၵၼ်ဝႆႉယူႇၶႃႈၼေႃႈ။ ယွၼ်ႉပိူဝ်ႈ ဢမေႇရိၵၢၼ်ႇၵိုတ်းတိုၵ်းပႅတ်ႈၼႃႇၶႃႈၼေႃႈ။ သင်ဝႃႈ ဢမေႇရိၵၢၼ်ႇၵိုတ်းတိုၵ်းၵေႃႈ လႅပ်ႈတေၶိုၼ်း တေလၢမ်းထိုင်ဢင်းၵိတ်ႉၵေႃႈ ပဵၼ်ၵႂႃႇလႆႈယူႇၼေႃႈ။ ယွၼ်ႉပိူဝ်ႈ ဢင်းၵိတ်ႉၼႆႉ မၼ်းသမ်ႉပဵၼ်ဢူၺ်းလီၶွင်တၢင်းဢမေႇရိၵၢၼ်ႇၼေႃႈ။ ၼႂ်းလုၵ်ႈၸုမ်းၼႃႇတူဝ်ႇၵေႃႈ ပႃးမၼ်းဝႆႉၸုမ်းၼိုင်ႈၶႃႈၼေႃႈ။ ၵမ်းၼႆႉ ဢင်းၵိတ်ႉသမ်ႉပၼ်ဢၶႂၢင်ႉဢမေႇရိၵၢၼ်ႇၼေႃႈ ၸႂ်ႉၵၢင်ႁၢဝ်။ ၵမ်းၼႆႉ ပေႃးဝႃႈ ဢင်းၵိတ်ႉပၼ်ဢၶႂၢင်ႉဢမေႇရိၵၢၼ်ႇ ၸႂ်ႉၵၢင်ႁၢဝ်ၼႆ ဢီႇရၢၼ်းၵေႃႈ သမ်ႉဢမ်ႇပေႃးၸႂ်။ ဢီႇရၢၼ်းၵေႃႈ လၢတ်ႈဝႃႈ တေယိုဝ်းသႂ်ႇဢင်းၵိတ်ႉ။ ၵမ်းၼႆႉ ဢင်းၵိတ်ႉၵေႃႈ ၶိုၼ်းတွပ်ႇၶိုၼ်းဝႃႈ ပေႃးယိုဝ်းသႂ်ႇႁဝ်းၵေႃႈ ႁဝ်းၽွမ်ႉတႃႇတေၶဝ်ႈပၢင်တိုၵ်းတေႃႇဢီႇရၢၼ်းၼေႃႈ။ ႁဵတ်းၼႆသေလႄႈ ဢၼ်ၼၼ်ႉတႄႉ မၼ်းပဵၼ်ဢၼ်တီႈတၢင်ႇၽၢႆႇတၢင်ႇတႃႉၵၼ်ၶႃႈၼေႃႈ။ ၵူၺ်းၵႃႈဝႃႈ မၼ်းယဵၼ်လူင်းၵႂႃႇၶိုၼ်းယဝ်ႉ ယွၼ်ႉပိူဝ်ႈဢၼ်ၼၼ်ႉတႄႉ မၼ်းၵုၼ်ႇ ၵၢၵ်ႇသေႃးမၼ်းၵေႃႈယူႇတီႈ ဢမေႇရိၵၢၼ်ႇၼၼ်ႉၶႃႈၼေႃႈ။ ပေႃးဢမေႇရိၵၢၼ်ႇၼႆႉ ၵိုတ်းယဝ်ႉၼႆ ဢၼ်ပဝ်ႉမၢႆၶွင် တူဝ်ႇၼႄႇထရမ်ႉၼႆႉ မၼ်းယိူင်းဢၢၼ်းလႆႈတင်းမူတ်းတင်းသဵင်ႈၼႆႉ မၼ်းၵေႃႈလၢတ်ႈဝႃႈ ပေႃးဢီႇရၢၼ်းၼႆႉ ယိုဝ်းသႂ်ႇႁဝ်းမိူဝ်ႈလႂ် ႁဝ်းၵေႃႈတေထုပ်ႉႁူင်းၾႆးၾႃႉဢီႇရၢၼ်းမိူဝ်ႈၼၼ်ႉၼႃႇ။ တႄႉတႄႉ မၼ်းထုပ်ႉပႅတ်ႈလၢႆႁူင်းဢႃႉၼေႃႈ၊ ၵူၺ်းၵႃႈ ဢမ်ႇပႆႇထုပ်ႉသဵင်ႈ။ ဢမေႇရိၵၢၼ်ႇၼႆႉ ပေႃးဝႃႈဢီႇရၢၼ်းယိုဝ်းသႂ်ႇၼိုင်ႈလုၵ်ႈၵေႃႈ မၼ်းတေထုပ်ႉသႂ်ႇႁူင်းၾႆးၾႃႉၼိုင်ႈဢၼ်။ ဢၼ်ၼၼ်ႉပဵၼ်ဢၼ်လႅၵ်ႈ တီႈဢမေႇရိၵၢၼ်ႇပိုၼ်ၽၢဝ်ႇဝႆႉၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၵေႃႈ တေယိၼ်းၵူဝ်ႁႃႉ ဢမ်ႇႁူႉၶႃႈၼေႃႈ။ ၵူၺ်းၵႃႈဝႃႈ တင်းသွင်ၽၢႆႇၵေႃႈ ယွမ်းၵိုတ်းပၢင်တိုၵ်းၵၼ်။ ၵမ်းၼႆႉ ဢမေႇရိၵၢၼ်ႇၵေႃႈ မိူၼ်ၸိူင်ႉၼင်ႇဝႃႈ တၢင်းၶၢဝ်ႇဝူင်ႈၼႂ်းတၢင်းဢမေႇရိၵၢၼ်ႇၶဝ်တႄႉၵေႃႈ လၢတ်ႈဝႃႈ ဢမေႇရိၵၢၼ်ႇၼႆႉ ၶိူင်ႈလၢၵ်ႈၼၢၵ်ႈမၼ်းၼႆႉ မၼ်းလွႆးလေႃးလူင်းၵႂႃႇ မိူၼ်ၸိူင်ႉဝႃႈ မၼ်းဢေႇလူင်းၵႂႃႇၼၼ်ႉၶႃႈၼေႃႈ။ မၼ်းဢေႇလူင်းၵႂႃႇယဝ်ႉ။ ယွၼ်ႉၼၼ်လႄႈ ၼင်ႇႁိုဝ်မၼ်းတေဢမ်ႇတုမ်ႉတိူဝ်ႉ တႃႇလွင်ႈႁူမ်ႇလူမ်ႈမိူင်းဢမေႇရိၵၢၼ်ႇၼၼ်ႉၼႆ ဢမေႇရိၵၢၼ်ႇၵေႃႈတေဢဝ်ၶၢဝ်းယၢမ်းသေ ၵိုတ်းပၢင်တိုၵ်းတေႃႇဢီႇရၢၼ်းၵွၼ်ႇ ၼႆၼၼ်ႉၶႃႈၼေႃႈ။ တီႈၼႆႈၼႆႉၵေႃႈ ႁဵတ်းႁႂ်ႈပၢင်တိုၵ်းတင်းသွင်ၽၢႆႇၼႆႉ ၵိုတ်းမႃးၶၢဝ်းတၢင်း 2 ဝၼ်းၶႃႈၼေႃႈ၊ 2 ဝၼ်း 3 ဝၼ်း မိူဝ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးတင်းဢမေႇရိၵၢၼ်ႇလႄႈဢီႇရၢၼ်းၵိုတ်းၵၼ်။ သင်ဝႃႈပၢင်တိုၵ်းၼႆႉ မၼ်းလၢမ်းၵႂႃႇလၢႆၽၢႆႇၶႃႈၼေႃႈ။ ၵမ်းၼႆႉ ပေႃးဝႃႈ ၵမ်းၼႆႉ ပေႃးႁဝ်းၶႃႈၶိုၼ်းမႃးတူၺ်းဝႃႈ မိူၼ်ၸိူင်ႉၼင်ႇ သႃႇဢူႇၼေႃႈ၊ သႃႇဢူႇလႄႈႁူႇတီႇ ဢၼ်ၼၼ်ႉတႄႉၵေႃႈ မိူဝ်ႈလဵဝ်ၼႆႉတႄႉၵေႃႈ တိုၵ်ႉမႅၼ်ႈၽွင်းတိုၵ်းၵၼ်ယူႇၶႃႈၼေႃႈ၊ တိုၵ်ႉမႅၼ်ႈၽွင်းတိုၵ်းၵၼ်ယူႇ တင်းလူင်ပွင်ၸိုင်ႈယေႇမႅၼ်ႇၼႆႉ တင်းလူင်ပွင်ၸိုင်ႈသႃႇဢူႇၼႆႉ ႁူမ်ႈမိုဝ်းၵၼ်။ ယဝ်ႉၵေႃႈ ၵမ်းၼႆႉ လူင်ပွင်ၸိုင်ႈယေႇမႅၼ်ႇၼႆႉၵေႃႈ တေၶဝ်ႈမႃးသိမ်းၼႃႈလိၼ် ဢၼ်ပဵၼ်ၸုမ်းႁူႇတီႇၶဝ်ၵုမ်းၵမ်ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈလူင်ပွင်ၸိုင်ႈၼႆႉသမ်ႉ ႁႅင်းဢမ်ႇယႂ်ႇတၢၼ်ႇၸုမ်းယိပ်းၵွင်ႈလုၵ်ႉၽိုၼ်ႉ မိူၼ်ၸိူင်ႉၼင်ႇၸုမ်းႁူႇတီႇၼေႃႈ။ မၼ်းတေမီးမိူၼ်ၸိူင်ႉၼင်ႇ ၼႂ်းလူင်ပွင်ၸိုင်ႈ ၼႂ်းယေႇမႅၼ်ႇၼႆႉ လူင်ပွင်ၸိုင်ႈ ႁႅင်းသမ်ႉဢေႇလိူဝ်ၸုမ်းလုၵ်ႉၽိုၼ်ႉ။ ယွၼ်ႉပိူဝ်ႈၸုမ်းလုၵ်ႉၽိုၼ်ႉၸုမ်းၼႆႉသမ်ႉ လႆႈတၢင်းၸွႆႈထႅမ်တီႈဢီႇရၢၼ်းတင်းၼမ်ၼၼ်ႉၶႃႈၼေႃႈ၊ မိူၼ်တၢင်းၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းမိူင်းပႃႇလႅတ်ႉသတၢႆးၼႆႉ လူင်ပွင်ၸိုင်ႈပႃႇလႅတ်ႉသတၢႆးၼႆႉ ႁႅင်းဢေႇ။ ၵမ်းၼႆႉ ပဵၼ်ၸုမ်းႁႃႇမၢတ်ႉၼႆႉ သမ်ႉႁႅင်းၼမ်။ ၼၼ်ႉမၼ်းတေပဵၼ် ၵမ်းၼႆႉ ပေႃးဝႃႈ ပႃႇလႅတ်ႉသတၢႆးၼႆႉၵေႃႈ ဢၼ်ပဵၼ်လူင်ပွင်ၸိုင်ႈပႃႇလႅတ်ႉသတၢႆးၼႆႉၵေႃႈ ဢမ်ႇၸၢင်ႈတေႃႇသူႈတေႃႇဢိတ်ႇသရေးၶႃႈၼေႃႈ။ ၵူၺ်းၵႃႈ ႁႃႇမၢတ်ႉၼႆႉသမ်ႉ လုၵ်ႉၶိုၼ်ႈမႃးတေႃႇသူႈဢိတ်ႇသရေး၊ ဢိတ်ႇသရေးၵေႃႈ လႆႈထုပ်ႉႁႃႇမၢတ်ႉၼႆႉ လႅဝ်လူင်းၵႂႃႇၼေႃႈ။ မိူဝ်ႈလဵဝ်ၼႆႉၵေႃႈ ၼႂ်းႁူဝ်ပၢၵ်ႇၼႆႉ ၶဝ်ဝႃႈ မွၵ်ႈ 90 ပုၼ်ႈၶႃႈၼေႃႈ၊ လႆႈဝႃႈၵွႆၵႂႃႇၶႃႈၼေႃႈ၊ ဢၼ်ပဵၼ်ၸုမ်းႁႃႇမၢတ်ႉၼႆႉၶႃႈၼေႃႈ။ ၵမ်းၼႆႉ ဢိတ်ႇသရေးၼႆႉ ပၢင်တိုၵ်းၼႂ်းၼႃႈၶွင် ၼႂ်းပၢင်တိုၵ်း ထႅင်ႈတၢင်းၼိုင်ႈၵေႃႈ တေပဵၼ်ပၢင်တိုၵ်း ဢိတ်ႇသရေးလႄႈတင်း ႁိတ်ႉပူဝ်ႇလႃႉၼေႃႈ၊ ဢၼ်ၼၼ်ႉတႄႉၵေႃႈ ပႆႇယဝ်ႉ။ ၵမ်းၼႆႉ မၼ်းတေမီးထႅင်ႈ ၼႂ်းမိူင်းလေႇပႃႇၼွၼ်ႇၼေႃႈ၊ ၼႂ်းမိူင်းလေႇပႃႇၼွၼ်ႇၼႆႉ လူင်ပွင်ၸိုင်ႈလေႇပႃႇၼွၼ်ႇၼႆႉတႄႉၵေႃႈ ဢုပ်ႇၵၼ်တင်းလူင်ပွင်ၸိုင်ႈဢိတ်ႇသရေး ယဝ်ႉၵေႃႈ ဢုပ်ႇၵၼ်တင်းလူင်ပွင်ၸိုင်ႈဢမေႇရိၵၢၼ်ႇၶဝ်။ ၵမ်းၼႆႉ ဢၼ်ပဵၼ်ႁိတ်ႉပူဝ်ႇလႃႉၼႆႉသမ်ႉ ပဵၼ်တူဝ်တႅၼ်းၶွင်ဢီႇရၢၼ်းၼေႃႈ၊ ပဵၼ်ၸုမ်းဢဵၼ်ႁႅင်းယႂ်ႇ။ ၵမ်းၼႆႉ ဢၼ်ပဵၼ်ဢိတ်ႇသရေးၵေႃႈ သမ်ႉဝႃႈ ပၢင်တိုၵ်းၼႆႉ ပေႃးဝႃႈၸုမ်းႁိတ်ႉပူဝ်ႇလႃႉ ပႆႇဝၢင်းၵွင်ႈၵၢင်ႇၼႆ ႁဝ်းတိုၼ်းတေဢမ်ႇၸၢင်ႈၵိုတ်း။ ၵမ်းၼႆႉ ဢီႇရၢၼ်းၵေႃႈလၢတ်ႈဝႃႈ ပေႃးပၢင်တိုၵ်းၼႂ်းလေႇပႃႇၼွၼ်ႇၼႆႉ ဢမ်ႇပႆႇၵိုတ်း ၸုမ်းႁိတ်ႉပူဝ်ႇလႃႉလႄႈ ဢိတ်ႇသရေးၼႆႉ ပႆႇၵိုတ်းတေႃႇၵၼ် ဢီႇရၢၼ်းၵေႃႈ ပႆႇၸၢင်ႈၵိုတ်းပၢင်တိုၵ်း လႆႈတဵမ်တူဝ်။ ၵမ်းၼႆႉ ဢီႇရၢၼ်းၼႆႉၵေႃႈ ၵႂႃႇတဵၵ်းယွၼ်းတီႈဢမေႇရိၵၢၼ်ႇ ႁႂ်ႈဢမေႇရိၵၢၼ်ႇၼႆႉ ႁၢမ်ႈဢိတ်ႇသရေး ယႃႇပေႁႂ်ႈယိုဝ်းသႂ်ႇၸုမ်းႁိတ်ႉပူဝ်ႇလႃႉၼေႃႈ။ ၵမ်းၼႆႉ ႁိတ်ႉပူဝ်ႇလႃႉၼႆႉသမ်ႉ မၼ်းဢမ်ႇၸႂ်ႈလူင်ပွင်ၸိုင်ႈ ၵူၺ်းၵႃႈ ႁႅင်းမၼ်းယႂ်ႇလိူဝ်လူင်ပွင်ၸိုင်ႈၼႃႇ။ ၵမ်းၼႆႉ လူင်ပွင်ၸိုင်ႈၼႆႉသမ်ႉ ဢိတ်ႇသရေးသမ်ႉ ၵေႃႉလိုပ်ႈပႅတ်ႈႁိတ်ႉပူဝ်ႇလႃႉ။ ၵမ်းၼႆႉ ဢိတ်ႇသရေးၵေႃႈလၢတ်ႈဝႃႈ ပေႃးဝႃႈ ၼႂ်းၼႃႈတီႈ တီႈဢၼ်ဢိတ်ႇသရေးၵုမ်းၵမ်လႆႈၼၼ်ႉ တေဢဝ်ဢၢပ်ႈပၼ်လူင်ပွင်ၸိုင်ႈလေႇပႃႇၼွၼ်ႇ ႁႂ်ႈမီးသိုၵ်းလူင်ပွင်ၸိုင်ႈလေႇပႃႇၼွၼ်ႇၵေႃႈယဝ်ႉ ယႃႇပေႁႂ်ႈမီးၸုမ်းႁိတ်ႉပူဝ်ႇလႃႉ။ ၵမ်းၼႆႉ ဢိတ်ႇသရေးလႄႈတင်းလူင်ပွင်ၸိုင်ႈလေႇပႃႇၼွၼ်ႇၼၼ်ႉၵေႃႈ တူၵ်းလူင်းၵၼ်။ ၵမ်းၼႆႉ ပေႃးဝႃႈသိုၵ်းၶွင်လူင်ပွင်ၸိုင်ႈလေႇပႃႇၼွၼ်ႇ ၶဝ်ႈမႃးဢဝ်တီႈယူႇ ဢၼ်ပဵၼ်ၸုမ်းႁိတ်ႉပူဝ်ႇလႃႉၵေႃႈ လႆႈထွႆ။ ဢိတ်ႇသရေးၼႆႉၵေႃႈ ဢဝ်ဢၢပ်ႈပၼ်ၼႂ်းလူင်ပွင်ၸိုင်ႈလေႇပႃႇၼွၼ်ႇၵႂႃႇၶႃႈၼေႃႈ။ ႁဵတ်းသင်လႄႈ ဢိတ်ႇသရေးၼႆႉ ဢဝ်ဢၢပ်ႈပၼ်လူင်ပွင်ၸိုင်ႈလေႇပႃႇၼွၼ်ႇလႃႇၼႆ တႄႉတႄႉမၼ်းၼႆႉ မၼ်းယူႇတီႈဢမေႇရိၵၢၼ်ႇယွၼ်းမႃးၼႃႇၶႃႈၼေႃႈ။ ဢမေႇရိၵၢၼ်ႇၵေႃႈလၢတ်ႈဝႃႈ ၼင်ႇႁိုဝ်ပၢင်တိုၵ်းမၼ်းတေၵိုတ်းၵႂႃႇလႆႈၼၼ်ႉ ႁႂ်ႈဢိတ်ႇသရေးၼႆႉ ထွႆပၼ်တၢင်းတွၼ်ႈတႂ်ႈၼႃႇ ဢၼ်တီႈဢိတ်ႇသရေးၼၼ်ႉ မၼ်းၵေႃႈယိုဝ်းထိုင်မိူင်း ပွတ်းၸၢၼ်းၶွင်လေႇပႃႇၼွၼ်ႇၼႃႇၶႃႈၼေႃႈ။ မၼ်းၵေႃႈဢီးလူင်းၵႂႃႇ ဢီးႁိတ်ႉပူဝ်ႇလႃႉၶဝ်လူင်းၵႂႃႇတိၵ်းတိၵ်းၼႃႇၶႃႈၼေႃႈ။ ဢီးလူင်းၵႂႃႇၵေႃႈ ၵႂႃႇၵုမ်းၵမ်ၼႃႈလိၼ်ပႅတ်ႈ။ ပေႃးၵုမ်းၵမ်ၼႃႈလိၼ်ယဝ်ႉ ၵမ်းၼႆႉၼႆႉ ၼင်ႇႁိုဝ်ပၢင်တိုၵ်းၼႆႉ တေၵိုတ်းလူင်းၵႂႃႇၼႃႇ ဢဝ်ၼႃႈလိၼ်ၼႃႇ ဢၼ်တီႈဢိတ်ႇသရေးၶဝ်ၵႂႃႇၵုမ်းၵမ်လႆႈၼၼ်ႉ ဢဝ်ဢၢပ်ႈပၼ်လူင်ပွင်ၸိုင်ႈလေႇပႃႇၼွၼ်ႇ ပေႃးဝႃႈ ဢီႇရၢၼ်းတွပ်ႇမၼ်းၶိုၼ်းၵေႃႈ မၼ်းတေလႆႈႁပ်ႉပၢင်တိုၵ်းသၢမ်ၼႃႈၼေႃႈ။ တၢင်းၼိုင်ႈၼႆႉ ၵဝ်းလီၼိူဝ်၊ တၢင်းၼိုင်ႈၼႆႉ ရတ်ႉသျႃး၊ ထႅင်ႈတၢင်းၼိုင်ႈၵေႃႈ တေပဵၼ်ဢီႇရၢၼ်းၼေႃႈ။ ဢီႇရၢၼ်းၼႆႉ တေပႆႇပေႃးမၼ်ႈၸႂ်ဝႃႈ မၼ်းတေတိုၵ်းတွပ်ႇၶိုၼ်းယူႇႁႃႉၼႆ။ ပေႃးဢီႇရၢၼ်းတွပ်ႇၶိုၼ်းၵေႃႈ ဢမေႇရိၵၢၼ်ႇၼၼ်ႉ တေၶိုၼ်းၶဝ်ႈမႃးတိုၵ်းဢီႇရၢၼ်းထႅင်ႈၵမ်းၼိုင်ႈၵေႃႈ ပဵၼ်ၵႂႃႇလႆႈၶႃႈၼေႃႈ။ ယွၼ်ႉဝႃႈ ယူႇၶရဵၼ်းၼႆႉ တင်းဢမေႇရိၵၢၼ်ႇၼၼ်ႉ ၶဝ်ၵေႃႈပဵၼ်ဢူၺ်းလီၵၼ်ၼၼ်ႉၶႃႈၼေႃႈ။